ၵေႃႈသင်ဝႃႈ တႆးၵေႃႉတႆးသေႇႁဝ်းၶဝ် ဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ တၵ်ႉၶဝ်ႈမႃးလႆႈ တၢင်းတႂ်ႈၶွမ်းမႅၼ်ႉလႆႈၶႃႈၼေႃႈ။ ပေႃးဝႃႈမၼ်းမီးၶၼ်ႈတွၼ်ႈၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ဢၼ်ၼႆႉၶႃႈ လႆႈပဵၼ်ထွင်းၶႃႈၼေႃႈ ပဵၼ်လဵၼ်ၶႃႈၼေႃႈ။ ၼႆႉၶႃႈ ႁဝ်းတေဢဝ် ดูวิดีโอเพิ่ม ၼႆၶႃႈၼေႃႈ။ ႁဝ်းတေလႆႈသွင်ထဝ်ႈၶႃႈၼေႃႈ သွင်ထဝ်ႈဢၼ်ၼႆႉၶႃႈၼေႃႈ တေပဵၼ် 22 ၶႃႈၼေႃႈ။ ၼႆႉၶႃႈ မႃးႁဵတ်းၼႆႉ တႆးၵေႃႉတႆးသေႇၶဝ် ၶႃႈတေဢမ်ႇတဵၵ်းၼႄၶႃႈၼေႃႈ။ သင်ဝႃႈတႆးၵေႃႉတႆးသေႇၶဝ် ဢမ်ႇတူၺ်းဝီႇတီႇဢူဝ်ႇၼႆၵေႃႈ လႆႈ 12 လဵၼ်ၶႃႈၼေႃႈ။ သင်ဝႃႈတူၺ်းဝီႇတီႇဢူဝ်ႇၼႆၵေႃႈ တေၽိူမ်ႉမႃးထႅင်ႈပဵၼ် 24 ၼႆၶႃႈၼေႃႈ။ ဢေႃႈ ၼႆႉၶႃႈ တေဢမ်ႇတူၺ်းၼႆၶႃႈၼေႃႈ။ တေၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ။ ၵေႃႈၼႆႉၶႃႈ ၼႆႉပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ။ ၼႆႉပဵၼ်ဝီႇတီႇဢူဝ်ႇၶႃႈ ၶူဝ်းသၼႃးလၢႆၸိူဝ်ႉလၢႆမဵဝ်းၶႃႈ။ ႁဝ်းပေႃးတူၺ်းပၼ်ဝီႇတီႇဢူဝ်ႇၼႆ ႁဝ်းၵေႃႈလႆႈငိုၼ်းၶႃႈၼေႃႈ။ ၼႆႉၶႃႈ ဢၼ်ၼႆႉ ၵေႃႈ สวัสดีค่ะ ท็อป 10 เบียน การต่อสู้ระหว่างสัตว์ต่างสายพันธุ์ ถือเป็นวิถีชีวิตตามธรรมชาติอย่างหนึ่ง ทั้งเพื่อป้องกันตัว และเป็นอาหาร ไปจนถึงประกาศศักดาว่าใครใหญ่สุดในถิ่นนี้ก็มี แต่บางทีพวกมันก็พลาด ขณะไปแหยมกับคู่ต่อสู้ผิด จนทำให้ตัวเองต้องพ่ายแพ้อย่างช่วยไม่ได้เลยล่ะ แต่จะหน้าแตก หมอไม่รับเย็บกันแค่ไหน ไปดูกันค่ะ လၢႆးၵၢၼ်ထီးဝီးၵေႃႈမီးၶႃႈၼေႃႈ။ งูเหลือมคิดลองดีกับจระเข้ မီးၼမ်ၼႃႇ။ ณ อุทยานแห่งชาติเอเวอร์เกรดในฟลอริดา มีเหตุการณ์สุดสะพรึงและไม่น่าเชื่อเกิดขึ้น คืองูเหลือมพยายามโจมตีจระเข้ ไม่แน่ใจว่าเพราะอยากประกาศศักดา ဢၼ်ၼႆႉၶႃႈၼေႃႈ သဵတ်ႉထၵိတ်ႉၼႆႉၶႃႈၼေႃႈ။ ၵေႃႈၼႆႉၶဝ်လပ်ႉၼႆႉၶႃႈၼေႃႈ။ ၼႆႉၵေႃႈ ၼႃႈၼႆႉၵေႃႈလႆႈၶႃႈၼေႃႈ။ ၼႆႉၶႃႈ ပိူဝ်ႈႁဝ်းလပ်ႉၼႆႉၶႃႈၼေႃႈ။ ၼႆႉၶႃႈၼႃႇ 101 လဵၼ်ၼႆႉၶႃႈၼေႃႈ။ ႁဝ်းၵေႃႈလႆႈၶႃႈၼေႃႈ။ ၼႆႉၶႃႈ ၵေႃႈတေမီးၵဵဝ်ႇယၢင်ႇမႃး ၼႆႉ တီႈလႂ်ၵေႃႈ တူၺ်းပၼ်ၶႃႈၼေႃႈ။ တူၺ်းၵၼ်ၼႆႉ တီႈၼႆႈၶႃႈၼေႃႈ။ ၵေႃႈဝၼ်းယိုတ်းဝၼ်းၼွတ်ႈၶႃႈၼေႃႈ။ ၵေႃႈယင်းတၼ်းမီးၵၢၼ်ၶၢႆၶၢႆၼႆႉၶႃႈၼေႃႈ။ ၵေႃႈလူတ်ႇဝႆႉၶႃႈၼေႃႈ။ မၼ်းၵေႃႈဢမ်ႇႁၢႆၶႃႈၼေႃႈ။ ႁဝ်းတၼ်းလဵၼ်ႈမၼ်းၼႃႇ ၵေႃႈလဵၼ်ႈ တၼ်းလဵၼ်ႈၵေႃႈလဵၼ်ႈၼႃႇ။ ၶႂၢမ်းၸၢင်ႈမၼ်းၵေႃႈ ၵေႃႈၼမ်ၶႃႈၼေႃႈ။ ၵေႃႈၶၢဝ်ႇၵေႃႈလႅပ်ႈထႆးၶႃႈၼေႃႈ။ ၶၢဝ်ႇလွင်ႈၶူဝ်းဝိတ်ႉ ၶၢဝ်ႇလွင်ႈလၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၵေႃႈၼႆႉၶႃႈ ႁဝ်းၵေႃႈတဵၵ်းဢွၵ်ႇႁႂ်ႈၼႆၶႃႈၼႃႇ ပေႃးတူၺ်းယဝ်ႉၶႃႈၼႃႇ။ ၵေႃႈၵမ်းၼႆႉၵေႃႈ မႃးတူၺ်းတီႈ บัญชีรหัสเชิญၼႆၶႃႈၼေႃႈ။ ပေႃးႁဝ်းၶႂ်ႈၶိုၼ်ႈ တႆးၵေႃႉတႆးသေႇၶဝ် မႃးလဵၼ်ႈၸွမ်းၼႆၶႃႈၼေႃႈ။ ၶဝ်တေ ၼႆၶႃႈ รหัสเชิญၶႃႈၼေႃႈ။ ပေႃးၶႂ်ႈသႂ်ႇၸွမ်းရႁတ်ႉၶႃႈၼႆၵေႃႈလႆႈၶႃႈၼေႃႈ။ SS677B ၼႆၶႃႈၼေႃႈ။ ၶတ်းလွၵ်ႉဢဝ်ရႁတ်ႉဢၼ်ၼႆႉၵေႃႈလႆႈၶႃႈၼေႃႈ။ ၶႃႈတေၶတ်းလွၵ်ႉၵေႃႈ သျႄးဝႆႉၼႂ်း ၾဵတ်ႉပုၵ်ႉၼႆႉၶႃႈၼေႃႈ။ ၼႆႉၶႃႈ တေသျႄးဢွၵ်ႇဝႆႉၶႃႈၼေႃႈ။ ထၢင်ႇဝႃႈ တႆးၵေႃႉတႆးသေႇၶဝ် ၸႂ်ႉတွင်းၶိူဝ်း ဝဵင်းသဝ်ႁိၼ် ၼွင်လႅင် ပၢင်လူင်ၼႆႉၶႃႈၼေႃႈ။ သင်ဝႃႈ တႆးၵေႃႉတႆးသေႇၶဝ် ၶႂ်ႈတၢဝ်းလူတ်ႇ ဢၼ်ၼႆႉၼႆႉၶႃႈၼေႃႈ ၵေႃႈ ၶေႃႈလူတ်ႇၼၼ်ႉ လႆႈၼႆႉၶႃႈၼေႃႈ။ ၼၼ်ႉၼေႃႈ တႆးၵေႃႉတႆးသေႇၶဝ် ၶႂ်ႈလူတ်ႇၼႂ်း ပလေးသတူဝ်း ဢႅပ်ႉသတူဝ်းၵေႃႈလႆႈၶႃႈၼေႃႈ။ ပိူၼ်ႈဢၢႆႇၾူၼ်းၵေႃႈ ဢႅပ်ႉသတူဝ်းၶႃႈၼေႃႈ။ ပိူၼ်ႈပဵၼ် ဢႅၼ်ႇတရွႆႉၵေႃႈ ပလေးသတူဝ်းၶႃႈၼေႃႈ။ ဢမ်ႇၼၼ်ၼေႃႈ ၶေႃႈလူတ်ႇဢဝ်ၼႂ်း ၾဵတ်ႉပုၵ်ႉၶွင်ၶႃႈၼႆႉၶႃႈၼေႃႈ။ တီႈဝႃႈ ၸႂ်ႉတွင်းၶိူဝ်းမိူဝ်ႈၵႆႈၼႆႉၶႃႈၼေႃႈ။ ၵေႃႈ ၶေႃႈလူတ်ႇၼၼ်ႉၼၼ်ႉၵေႃႈလႆႈၶႃႈၼေႃႈ။ မႃးၸႂ်ႉၸွမ်းၵၼ်ၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ မႃးတီႈမၢႆလဵၵ်ႈပၼ်းၶျီး တီႈၼႃႈပၼ်းၶျီးၶွင်ႁဝ်းၶႃႈၼေႃႈ။ ၵေႃႈ ၼႆၶႃႈၼေႃႈ ပၼ်းၶျီးၶွင်ၶႃႈႁဝ်း တေမီးငိုၼ်း တေမီးဝႆႉယူႇ 11,215 လဵၼ်ၼႆၶႃႈၼေႃႈ။ ပိူဝ်ႈ 10,000 ၼႆႉ ထဝ်ႈၵပ်း 10 ဝၢတ်ႇငိုၼ်းထႆးၶႃႈၼႃႈ။ 10,000 လဵၼ်ၼႆႉ ထဝ်ႈၵပ်း 10 ဝၢတ်ႇငိုၼ်းထႆးၼႆၶႃႈၼေႃႈ။ တွင်းဝႆႉၶႃႈၼေႃႈ။ 10,000 လဵၼ် ထဝ်ႈၵပ်း 10 ဝၢတ်ႇငိုၼ်းထႆးၶႃႈၼေႃႈ။ ၵေႃႈႁဝ်းၵေႃႈလဵၼ်ႈၵႂႃႇဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ၵေႃႈဢမ်ႇၸႂ်ႈဝႃႈ ႁဝ်းလဵၼ်ႈဝၼ်းလဵဝ် ႁိုင်လႆႈပဵၼ်မိုၼ်ႇ ပေႃးဝႃႈတင်ႈၸႂ်လဵၼ်ႈတႄႉတႄႉၵေႃႈ လႆႈယူႇၶႃႈၼေႃႈ ဝၼ်း 10 ဝၢတ်ႇၶႃႈၼေႃႈ။ တႄႉပေႃးႁဝ်းမီးၶၢဝ်းယၢမ်း တၼ်းလီလီ တေႃႇတေႃႇ ႁဝ်းၵေႃႈလဵၼ်ႈၵႂႃႇဝၼ်းဢိတ်းဝၼ်းဢွတ်း ၸိူင်ႉၼၼ်ၶႃႈၼေႃႈ။ ၵေႃႈလဵၼ်ႈၵႂႃႇဝၼ်းဢိတ်းဝၼ်းဢွတ်းၶႃႈ။ ႁဝ်းဢမ်ႇလူဝ်ႇမုင်ႈမွင်းဝႃႈ ႁဝ်းတေလႆႈငိုၼ်းဢၼ်ပဵၼ်လၢႆးလိူၼ် ဢၼ်ပဵၼ်ႁူဝ်ပီႁူဝ်လိူၼ်ၵေႃႈ ဢမ်ႇၸႂ်ႈၶႃႈၼေႃႈ။ ၵေႃႈမႃးလဵၼ်ႈမူၼ်ႈလဵၼ်ႈၵျေႃႇ ႁဝ်းၵေႃႈသႃႇသူမ်တႅမ်ႈၵႂႃႇ သႃႇသူမ်လဵၼ်ႈၵႂႃႇလႄႈလႄႈ ၸိူင်ႉၼၼ်ၶႃႈၼေႃႈ။ ၵေႃႈမႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႈၶႃႈၼေႃႈ။ ၼႂ်းၶွင်ၶႂၼ်ၼႆႉၶႃႈၼေႃႈ ၶွင်ၶႂၼ်ၼႆႉၵေႃႈမီးၶႃႈၼေႃႈ။ ၼႆႉၶႃႈ ႁႂ်ႈႁဝ်းၸပ်းၶွင်ၶႂၼ်ၸိူဝ်းၼႆႉၶႃႈၼေႃႈ ႁဝ်းၵေႃႈမႃးလဵၼ်ႈၵဵမ်းၶႃႈၼေႃႈ ၸပ်းၶွင်ၶႂၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေဢမ်ႇလဵၼ်ႈၼႄၶႃႈၼေႃႈ။ ၼႆႉ လပ်ႉရၢင်းဝၼ်းၼႆႉၶႃႈၼေႃႈ လပ်ႉရၢင်းဝၼ်းၶႃႈ ႁဝ်းတေလႆႈတူဝီႇတီႇဢူဝ်ႇ လႄႈၵေႃႈ မၼ်းတေပၼ်ႇပၼ်ၶႃႈၼေႃႈ။ ပိူင်ပၼ်ႇပၼ်ၼႃႇ ႁဝ်းတေလႆႈလဵၼ်ႈၶႃႈၼေႃႈ ႁဝ်းတေလႆႈလၢႆလဵၼ်ႈလၢႆလဵၼ်ႈၼႆႉၶႃႈၼေႃႈ။ ႁဝ်းၵေႃႈပၼ်ႇလႆႈၶႃႈၼေႃႈ လဵၼ်ႈလႆႈၶႃႈၼေႃႈ။ ၼႆႉၵေႃႈပဵၼ်ၵဵမ်းၶႃႈၼေႃႈ။ ဢၼ်ၼႆႉၵေႃႈလဵၼ်ႈၵဵမ်းၶႃႈ မီးၵဵမ်းလၢႆၸိူဝ်ႉလၢႆမဵဝ်းၶႃႈ။ ဢၼ်ၼႆႉၵေႃႈႁဝ်းလဵၼ်ႈလႆႈၶႃႈၼေႃႈ ၼႆႉၵေႃႈႁဝ်းတေလႆႈလဵၼ်ႈမိူၼ်ၵၼ်ၶႃႈ ၼႆႉၶႃႈၼေႃႈ။ မီးၼမ်ၼႃႇၶႃႈၼေႃႈ ၵဵမ်းၵေႃႈ ဢဝ်တႆးၵေႃႉတႆးသဵဝ်ႈၵေႃႈ ၵေႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ဢၼ်ၼၼ်ႉ သိုဝ်ႉႁုၼ်ႈၼႆၶႃႈၼေႃႈ သိုဝ်ႉယွၼ်ႉၵေႃႈ ဢၢၼ်ႇၽိတ်းဢၢၼ်ႇထုၵ်ႇၶႃႈၼေႃႈ ၶေႃႈၵႂၢမ်းပၼ်ဢိတ်းၶႃႈၼေႃႈ။ ၸပ်းရၢင်းဝၼ်းထၼ်းထီးၼႆၶႃႈၼေႃႈ။ ၵေႃႈၼႆႉၶႃႈ ပဵၼ်ၵၢၼ်သိုဝ်ႉသိၼ်ၶႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈလဵၼ်ႈမိူၼ်ၵၼ်ၶႃႈ ၼႆၶႃႈၼေႃႈ။ ႁဝ်းၶႂ်ႈသိုဝ်ႉသိၼ်ၶႃႉၵေႃႈလႆႈၼႆၶႃႈၼေႃႈ။ ၼႂ်းဢႅပ်ႉမီးလၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၼႆၶႃႈ เชิญเพื่อน เพื่อรับรางวัล ၼႆၶႃႈၼေႃႈ။ ดาวน์โหลด ลงทะเบียน คอมเมนต์ ဢီႈသင်ၶႃႈၼေႃႈ သင်ဢၢၼ်ႇၽိတ်းၵေႃႈ ၶႂၢင်းပၼ်ဢိတ်းၶႃႈၼေႃႈ ၶႃႈဢမ်ႇပေႃးၶႅၼ်ႇဢင်းၵိတ်ႉၶႃႈၼေႃႈ။ ၵေႃႈ တႆးၵေႃႉတႆးသဵဝ်ႈၶဝ်ၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၼႆၶႃႈ แลกเปลี่ยน ၼႆၶႃႈၼေႃႈ แลกเปลี่ยน ၼႆၵေႃႈမီးၶႃႈၼေႃႈ။ ၼႆၶႃႈ လႅၵ်ႈပိၼ်ႇ 50 ဝၢတ်ႇ 100 ဝၢတ်ႇ 200 ဝၢတ်ႇ 50 ဝၢတ်ႇ လႄႈၵေႃႈ 1000 ဝၢတ်ႇ ၼႆၶႃႈၼေႃႈ။ ၼႆၶႃႈ ဢူၼ်းၶဝ်ႈ ၽွမ်ႉပေႇ ၼႆၶႃႈၼေႃႈ။ ဢူၼ်းၶဝ်ႈ ၽွမ်ႉပေႇ ဢမ်ႇၼၼ်ၵေႃႈ ႁဝ်းတေတိူမ်းပဵၼ်ဝတ်ႉတိူမ်းငိုၼ်းၵေႃႈလႆႈၶႃႈၼေႃႈ။ ၼႆၶႃႈ သႂ်ႇပိူဝ်းမိုဝ်းထိုဝ် ၼႆၶႃႈၼေႃႈ။ သႂ်ႇပိူဝ်းမိုဝ်းထိုဝ်ႁဝ်းလႆႈ တင်ႈတႄႇၼႆၶႃႈၼႃႇ။ ႁဝ်းတေတိူမ်းပၼ် မၼ်းၸင်ႇဝႃႈပဵၼ်ဝတ်ႉတိူမ်းငိုၼ်းၵေႃႈလႆႈ ၼႆၶႃႈၼေႃႈ။ ၵေႃႈၼႆၶႃႈ 10 ဝၢတ်ႇ 50 ဝၢတ်ႇ လိူမ်ႈလႆႈတင်ႈတႄႇ 10 ဝၢတ်ႇၶႃႈၼေႃႈ။ 10,000 လဵၼ် ထဝ်ႈၵပ်း 10 ဝၢတ်ႇ ၼႆၶႃႈၼေႃႈ။ ၼႆၶႃႈ မီးဝႆႉ 11,321 51 လဵၼ် ၼႆၶႃႈၼေႃႈ။ တေႃႇထဝ်ႈၵပ်း တိုၵ်ႉလႅၵ်ႈလႆႈ 10 ဝၢတ်ႇ ၼႆၶႃႈၼေႃႈ။ ၵေႃႈၼႆၶႃႈ ပေႃးသႂ်ႇပိူဝ်းထူဝ်းၸိူင်ႉၼႆၵေႃႈ မၼ်းတိူမ်းပၼ်ငိုၼ်းႁဝ်းၶႃႈၼေႃႈ။ ဢၼ်ၼႆႉလႆႈတႄႉၶႃႈၼေႃႈ လႅၼ်ၶႃႈၼေႃႈ။ ၵေႃႈတၢမ်းၸႂ်ၶႃႈၼေႃႈ။ ၵေႃႈသင်ဝႃႈပဵၼ်ၽွၼ်းလီ တွၼ်ႈတႃႇတႆးၵေႃႉတႆးသဵဝ်ႇၶဝ်ၼႆၵေႃႈ ၽၢၵ်ႇတိတ်းတၢမ်းဝႆႉပၼ်ပႃး ၼႆၶႃႈၼေႃႈ။ ဢေႃႈ မႂ်ႇသုင်တင်းသဵင်ႈၶႃႈ။ သင်မီးဢႅပ်ႉမႂ်ႇမႂ်ႇ တေမႃးၽၢၵ်ႇတွၼ်ႈပၼ်ထႅင်ႈၶႃႈၼေႃႈ။ တေၶတ်းၸႂ်ၶႃႈၼေႃႈ။ ႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇတႆးၵေႃႉတႆးသဵဝ်ႇၶဝ်ပႃး ၼႆၶႃႈၼေႃႈ။ ၵေႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။